ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 26 လိူၼ်တီႇသႅမ်ႇပႃႇ ပီၶရိတ်ႉ 2025 ပီတႆး 2120 ၼီႈ လိူၼ်ၵမ်မႂ်ႇ 8 ၶမ်ႈ ဝၼ်းသုၵ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ လႆႈလၢႆးၵၢၼ်ပွႆႇသဵင်ပဵၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ သိုၵ်းမၢၼ်ႈပိုၼ်ၽၢဝ်ႇဢွၵ်ႇ ဝၼ်းတေၸတ်းပၢင်လိူၵ်ႈတင်ႈၸုပ်ႈသၢမ် ၼႂ်းမိူင်းတႆး ပႃးထႅင်ႈၵဝ်ႈၸႄႈဝဵင်း။ လူတ်ႉၵႃးသၢမ်လမ်း ၽႃႇၺႃးၵၼ်တီႈသီႇၵိပ်ႇ မၢတ်ႇၸဵပ်းသၢမ်ၵေႃႉ။ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇတီႈမိူင်းမိတ်ႈ မီးၵူၼ်းမၢတ်ႇၸဵပ်းလူႉတၢႆ။ ဢမေႇရိၵၢၼ်ႇ ပိုတ်းယိုဝ်းၸုမ်း IS ဢၼ်မီးတီႈမိူင်းၼၢႆႇၵျီးရီးယႃး။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽေႃးၶတ်ႉ လွင်ႈသင် ၶွမ်ႇမသျိၼ်ႇပၢင်လိူၵ်ႈတင်ႈ ဢမ်ႇပဵၼ်ၵၢၼ် လိူၵ်ႈတင်ႈလၢႆပၢၼ်ၵေႃႈ မိူင်းဢမ်ႇၼိမ်တဵင်ႈ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ၼႂ်းဝၼ်းထီႉ 25 လိူၼ်ထူၼ်ႈ 12 ယၢမ်းၵၢင်ၶမ်ႈ ၶွမ်ႇမသျိၼ်ႇၵၢမ်ႇၵၢၼ်ပၢင်လိူၵ်ႈတင်ႈ မိူင်းႁူမ်ႈတုမ်တႆး ဢမ်းၼၢတ်ႈသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႃႈ ပၢင်လိူၵ်ႈတင်ႈၸုပ်ႈသၢမ်ၼႆႉ တေၸတ်းႁဵတ်းၵႂႃႇ ၼႂ်းဝၼ်းထီႉ 25 လိူၼ်ၸၼ်ႇဝႃႇရီႇ ပီ 2026 ဝႃႈၼႆ။ ပၢင်လိူၵ်ႈတင်ႈၸုပ်ႈသၢမ်ၼႆႉ တင်းမိူင်းႁူမ်ႈတုမ်ပတ်းပိုၼ်ႉ တေၸတ်းႁဵတ်းၵႂႃႇ 63 ၸႄႈဝဵင်း။ ၼႂ်းမိူင်းတႆး ပႃးဝႆႉၵဝ်ႈၸႄႈဝဵင်း ပဵၼ်ၸႄႈဝဵင်းမၢၵ်ႇမၢင်၊ ပၢင်လွင်း၊ ယွင်ႁူၺ်ႈ၊ ၾၢႆၶုၼ်၊ မိူင်းၼၢႆး၊ ၵေးသီး၊ မိူင်းသူႈ၊ သီႇပေႃႉ လႄႈ ၸႄႈဝဵင်းၵျွၵ်ႉမႄး ၸိူဝ်းၼႆႉ။ ၼႂ်းၸႄႈမိူင်းၶၢင်သမ်ႉ တေပဵၼ် ၸႄႈဝဵင်းမၢၼ်ႈမေႃႇ၊ မၢၼ်ႈၸေႊ၊ မိူင်းမွၵ်ႇ၊ ၽႃၵၢၼ်ႉ လႄႈ ရွှေကူ။ တီႈၸႄႈဝဵင်းမၢၼ်ႈမေႃႇၼႆႉ ယၢမ်းလဵဝ် သိုၵ်းမၢၼ်ႈတင်းသိုၵ်းၶၢင် KIA ၶဝ် တိုၵ်ႉပဵၼ်ပၢင်တိုၵ်းၵၼ်ဝႆႉႁၢဝ်ႈႁႅင်း။ ပၢင်လိူၵ်ႈတင်ႈၸုပ်ႈသၢမ် ဢၼ်တေၸတ်းႁဵတ်း 63 ၸႄႈဝဵင်းၼႆႉ တေပဵၼ်ၼႂ်းၸႄႈမိူင်းၶၢင် ႁႃႈၸႄႈဝဵင်း၊ ၸႄႈမိူင်းယၢင်းၽိူၵ်ႇ သွင်ၸႄႈဝဵင်း၊ တိူင်းၸႄႈၵႅင်း သွင်ၸႄႈဝဵင်း၊ တိူင်းတၼၢဝ်းသီႇ သၢမ်ၸႄႈဝဵင်း၊ တိူင်းပႃႇၵိူဝ် ပႅတ်ႇၸႄႈဝဵင်း၊ တိူင်းမၼ်းတလေးသမ်ႉ ပႅတ်ႇၸႄႈဝဵင်း၊ တိူင်းတႃႈၵုင်ႈ 17 ၸႄႈဝဵင်း၊ ၼႂ်းမိူင်းတႆးပတ်းပိုၼ်ႉ ၵဝ်ႈၸႄႈဝဵင်း လႄႈ တီႈၼႂ်းတိူင်းဢေႇယႃႇဝတီႇ ၵဝ်ႈၸႄႈဝဵင်း ဝႃႈၼႆ။ သိုၵ်းမၢၼ်ႈၼႆႉ တေၸတ်းႁဵတ်းပၢင်လိူၵ်ႈတင်ႈ ၼႂ်းမိူင်းႁူမ်ႈတုမ်ပတ်းပိုၼ်ႉ သၢမ်ၸုပ်ႈ။ ၸုပ်ႈၼိုင်ႈၼႆႉ တေၸတ်းႁဵတ်းၼႂ်းဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2025၊ ၸုပ်ႈထီႉသွင်သမ်ႉ တေပဵၼ်ၼႂ်းဝၼ်းထီႉ 11 လိူၼ်ၸၼ်ႇဝႃႇရီႇ ပီ 2026 လႄႈ ၸုပ်ႈထီႉသၢမ်ၼႆႉသမ်ႉ ပဵၼ်ဝၼ်းထီႉ 25 လိူၼ်ၸၼ်ႇဝႃႇရီႇ ပီ 2026 ဝႃႈၼႆ။ ၸုပ်ႈၼိုင်ႈၼႆႉ ၸတ်းႁဵတ်း 102 ၸႄႈဝဵင်း၊ ၸုပ်ႈသွင်ၼႆႉသမ်ႉ တေၸတ်းႁဵတ်း 100 ၸႄႈဝဵင်း လႄႈ ၸုပ်ႈသၢမ်ၼႆႉသမ်ႉ တေၸတ်းႁဵတ်း 63 ၸႄႈဝဵင်း၊ ႁူမ်ႈသဵင်ႈ 265 ၸႄႈဝဵင်း။ ၸွမ်းၼင်ႇသိုၵ်းမၢၼ်ႈမၵ်းမၼ်ႈဝႆႉ ၼႂ်းလၵ်းမိူင်း 2008 ၼၼ်ႉ ၸႄႈဝဵင်းၼႂ်းမိူင်းႁူမ်ႈတုမ်တင်းသဵင်ႈ မီးယူႇ 330 ၸႄႈဝဵင်း။ ယၢမ်းလဵဝ်သမ်ႉ ပိုၼ်ၽၢဝ်ႇတေၸတ်းႁဵတ်းပၢင်လိူၵ်ႈတင်ႈၼႆႉ မီးဝႆႉ 265 ၸႄႈဝဵင်း။ မိူဝ်ႈဝၼ်းထီႉ 16 လိူၼ်တီႇသႅမ်ႇပႃႇ ၵႅမ်မိူဝ်ႈပဝ်ႈသိုၵ်းမၢၼ်ႈယိုတ်းမိူင်း လၢတ်ႈတီႈမိူင်းၶၢင်ဝႃႈ ၸႄႈဝဵင်းၸိူဝ်းတေဢမ်ႇၸတ်းႁဵတ်းပၢင်လိူၵ်ႈတင်ႈၼႆႉ မီးဝႆႉယူႇ 56 ၸႄႈဝဵင်း။ ဢၼ်ၵိုတ်းလိူဝ်ထႅင်ႈ 10 ၸႄႈဝဵင်းၼၼ်ႉတႄႉ သိုၵ်းမၢၼ်ႈဢမ်ႇတူၵ်းတၵ်းသင်။ မိူဝ်ႈဝႃး ဝၼ်းထီႉ 25 လိူၼ်တီႇသႅမ်ႇပႃႇ ၶၢဝ်းယၢမ်းၵၢင်ၼႂ် 10 မူင်းပၢႆ ၵႃးသၢမ်လမ်း ပဵၼ်ၽေးၵိုင်ႉၵၢင်ႉ ၽႃႇၺႃးၵၼ် တီႈဝဵင်းသီႇၶိပ်ႇ ၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်း မီးၵူၼ်းမၢတ်ႇၸဵပ်းႁၢဝ်ႈႁႅင်းသၢမ်ၵေႃႉ ဝႃႈၼႆ။ ၵႃးဢွၼ်ႇလမ်းၼိုင်ႈ ဢၼ်တေပူၼ်ႉၵႃးတၢင်းၼႃႈသေ ၵိုင်ႉၵၢင်ႉၽႃႇၺႃးၵႃးဢၼ်မႃးတေႃႇၼႃႈႁၢဝ်ႈႁႅင်း။ ထႅင်ႈလမ်းၼိုင်ႈၵေႃႈ ဢမ်ႇၵုမ်းလႆႈတၢင်းဝႆးလႄႈ ႁေႃႈၽႃႇၺႃးၵၼ်ထႅင်ႈ။ လမ်းၼိုင်ႈၼႆႉ တၢင်ႇဝႆႉဢလူဝ်း မီးၵူၼ်းမၢတ်ႇၸဵပ်းသၢမ်ၵေႃႉ၊ ၵေႃႉၼိုင်ႈတိၼ်ႁၵ်းသေ မၢတ်ႇၸဵပ်းႁၢဝ်ႈႁႅင်းဝႆႉ ဝႃႈၼႆ။ ၵူၼ်းမၢတ်ႇၸဵပ်းၸိူဝ်းၼႆႉ ၸုမ်းပရႁိတၼႂ်းပိုၼ်ႉတီႈ ၸွႆႈဢဝ်သူင်ႇႁူင်းယႃတီႈသီႇၵိပ်ႇလႄႈ ႁူင်းယႃၸဝ်ႈၸၢမ်ႇထုၼ်းဝႆႉ ဝႃႈၼႆ။ မိူၼ်ၼႆ ပူၼ်ႉမႃးဝၼ်းထီႉ 23 ၼၼ်ႉၵေႃႈ ၵႃးသၢမ်လမ်းၽႃႇၺႃးၵၼ် ၼိူဝ်သဵၼ်ႈတၢင်းလူင် ယွင်ႁူၺ်ႈ မိူင်းသွၵ်ႇ ပဵၼ်လူတ်ႉၵႃးဢၼ်မႃးဢႅဝ်ႇလႄႇၼွင်ႁၢႆးယႃႈသေ လႆႈပဵၼ်ၽေးၵိုင်ႉၵၢင်ႉၽႃႇၺႃးၵၼ် မီးၵူၼ်းမၢတ်ႇၸဵပ်းယူႇလၢႆၵေႃႉ ဝႃႈၼႆ။ ၼႂ်းၸိုင်ႈတႆးပွတ်းၸၢၼ်းၼႆႉ လူတ်ႉၵႃးၵႆႉပဵၼ်ၽေးၵိုင်ႉၵၢင်ႉၽႃႇၺႃးၵၼ် မၢင်တီႈသမ်ႉဢမ်ႇၵုမ်းလႆႈတၢင်းဝႆးသေ ပိၼ်ႈတူၵ်းႁူၺ်ႈ ထိုင်တီႈမီးၵူၼ်းမၢတ်ႇၸဵပ်းလူႉတၢႆၸွမ်း ဝႃႈၼႆ။ ပူၼ်ႉမႃးၼႂ်းဝၼ်းထီႉ 24 လိူၼ်ထူၼ်ႈ 12 သိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းမိူင်းမိတ်ႈ လၢႆလၢႆတီႈ မီးၵူၼ်းမၢတ်ႇၸဵပ်းလူႉတၢႆ ႁိူဝ်းၼီႈၵေႃႈလူႉၵွႆၸွမ်း။ ဝၼ်းၼၼ်ႉ ယၢမ်းၵၢင်ၼႂ် မွၵ်ႈ 6 မူင်းၶိုင်ႈ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇ တၢင်းဝၢၼ်ႈယေႇတၵွၼ်ႇလႄႈ ပေႃႇတေႇ ၸႄႈဝဵင်းမိူင်းမိတ်ႈ။ သင်ၶႃႇၼိုင်ႈပႃးလႄႈ ၵူၼ်းမိူင်းၵေႃႉၼိုင်ႈ ၺႃးမၢၵ်ႇသႂ်ႇလူႉတၢႆ မၢတ်ႇၸဵပ်းထႅင်ႈလၢႆလၢႆၵေႃႉသေတႃႉ ႁူဝ်ၼပ်ႉတႄႉတေႃႇတႄႉ ဢမ်ႇမီးၽႂ်ယိုၼ်ယၼ်။ မိူဝ်ႈႁူဝ်လိူၼ်ပူၼ်ႉမႃးၼႆႉၵေႃႈ ႁိူဝ်းမိၼ်သိုၵ်းမၢၼ်ႈ ယၢမ်ႈပွႆႇမၢၵ်ႇသႂ်ႇ တီႈဝၢၼ်ႈမိတ်ႈသူင်ႇ ၼႂ်းၸႄႈဝဵင်းမိူင်းမိတ်ႈ။ မိူဝ်ႈၼၼ်ႉ မီးၵူၼ်းလူႉတၢႆထိုင် 11 ၵေႃႉ။ တေႃႇထိုင်ယၢမ်းလဵဝ် သိုၵ်းမၢၼ်ႈတင်းၸုမ်းလုၵ်ႉၽိုၼ်ႉၼႆႉ တိုၵ်ႉၵႅင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉႁၢဝ်ႈႁႅင်း ၵူၼ်းမိူင်းလႆႈမႆႈၸႂ်လွင်ႈႁူမ်ႇလူမ်ႈဝႆႉ။ ႁႅင်းၵၢၼ်ၵူၼ်းမိူင်းမၢၼ်ႈ မဝ်းလဝ်ႈသေ ႁေႃႈၶပ်းၵႃး ၽႃႇၺႃးႁႅင်းၵၢၼ် တၢႆၵေႃႉၼိုင်ႈ မၢတ်ႇၸဵပ်းထႅင်ႈသၢမ်ၵေႃႉ တီႈၸႄႈတွၼ်ႈသမုတ်ႉသၶွၼ်း မိူင်းထႆး။ လွင်ႈၼႆႉပဵၼ်ၵႂႃႇမိူဝ်ႈဝၼ်းထီႉ 24 လိူၼ်ထူၼ်ႈ 12 ပီ 2025 ၵၢင်ၶမ်ႈ။ ႁႅင်းၵၢၼ်ၵေႃႉၼၼ်ႉ ႁေႃႈၶပ်းဝႆးသေ ၽႃႇသႂ်ႇၵႃးဢွၼ်ႇလမ်းၼိုင်ႈလႄႈ လူတ်ႉၶိူင်ႈလမ်းၼိုင်ႈယဝ်ႉ ပုင်ႈၶဝ်ႈၵႂႃႇၼႂ်းႁၢၼ်ႉတၢင်းၶၢႆၶၢင်ႈတၢင်း။ ၵူၼ်းႁေႃႈၶပ်းလူတ်ႉၼၼ်ႉ ပဵၼ်ႁႅင်းၵၢၼ်ၵူၼ်းမိူင်းမၢၼ်ႈ ဢႃႇယု 32 ပီ တၢႆထင်တီႈ။ မၢတ်ႇၸဵပ်းထႅင်ႈသၢမ်ၵေႃႉ လႆႈသူင်ႇယူတ်းယႃတူဝ်ဝႆႉႁူင်းယႃ ဝႃႈၼႆ။ တီႈပိူင်ပဵၼ်ၼၼ်ႉ လူတ်ႉၵႃးဢွၼ်ႇလူႉၵွႆ ဢမ်ႇယွမ်းႁႃႈလမ်း ဝႃႈၼႆ။ ၽွင်းမိူဝ်ႈၸဝ်ႈၼႃႈတီႈမႃးၵူတ်ႇထတ်းၼႆႉ လႆႈႁၼ်ဝႃႈ မဝ်းလဝ်ႈႁႅင်းသေ ႁေႃႈၶပ်းဝႆး ထိုင်တီႈဢမ်ႇၵုမ်းလႆႈတၢင်းဝႆးလႄႈ ပုင်ႈၽႃႇသႂ်ႇ။ ယၢမ်းလဵဝ် ၺႃးတီႉၺွပ်းၵုမ်းတူဝ်ဝႆႉ တီႈႁူင်းပလိၵ်ႈ ဝႃႈၼႆ။ ၵူၼ်းမိူင်းၸႃႇမၼီႇသွင်ၵေႃႉ ဢၼ်ဢွၵ်ႇၶၢဝ်းတၢင်းဢႅဝ်ႇလႄႇတွင်ႈတဵဝ်း တီႈဝဵင်းၵဵင်းမႂ်ႇ ၸိုင်ႈထႆးသေ ယႃႉၶူဝ်းၶွင်ၼႂ်းႁွင်ႈႁူင်းႁႅမ်း လူႉၵွႆယဝ်ႉ ဢွၵ်ႇပၢႆႈၵႂႃႇ။ ပလိၵ်ႈထႆး လိုပ်ႈလမ်းတီႉၺွပ်းလႆႈၶိုၼ်းၼႆ ၶၢဝ်ႇသူတ်ႇဢင်းၵိတ်ႉ ႁၢႆးငၢၼ်းဝႆႉ ၼႂ်းဝၼ်းထီႉ 25 မိူဝ်ႈဝႃးၼႆႉ ၼင်ႇၼႆ။ ၶဝ်သွင်ၵေႃႉၼႆႉ ပဵၼ်ၵူႈႁၵ်ႉၵၼ်။ ၼၢင်းယိင်းၸိုဝ်ႈႁွင်ႉ လိၼ်ႇတႃႇ ဢႃႇယု 21 ပီလႄႈ ၵူၼ်းၸၢႆးၸိုဝ်ႈႁွင်ႉ ၼီႇၵီႇတႃႇ ဢႃႇယု 38 ပီ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 12 ၼၼ်ႉ ၶဝ်သွင်ၵေႃႉ ၶၢတ်ႈႁွင်ႈလိုဝ်ႈသဝ်း တႃႇ 3 ၶိုၼ်း တီႈႁူင်းႁႅမ်းဢၼ်ၼိုင်ႈ ၼႂ်းၵၢင်ဝဵင်းၵဵင်းမႂ်ႇ ၸိုင်ႈထႆး။ ဝၢႆးလင်ၼၼ်ႉ ၶဝ်သွင်ၵေႃႉ ဢမ်ႇမီးလွင်ႈႁၢၼ်ႉၸႂ် ၼိူဝ်ႁူင်းႁႅမ်းသေ ၽိတ်းမေႃးၵၼ်တင်း ၽူႈႁပ်ႉၵၢၼ်တီႈႁူင်းႁႅမ်း ယႃႉၶူဝ်းၶွင်ၼႂ်းႁွင်ႈ လူႉၵွႆ ၵိုင်ႇငိုၼ်း 200,000 ဝၢတ်ႇသေ ဢွၵ်ႇပၢႆႈၵႂႃႇ။ ၵဵဝ်ႇလူၺ်ႈလွင်ႈၼႆႉ ၾၢႆႇႁူင်းႁႅမ်း လႆႈၵႂႃႇတိူင်ႇလၢတ်ႈဝႆႉ တီႈႁူင်းပလိၵ်ႈ။ ဝၢႆးၼၼ်ႉၵေႃႈ ၾၢႆႇပလိၵ်ႈၶဝ် လမ်းၸွမ်းသေ ၵႂႃႇတီႉၺွပ်းလႆႈၶိုၼ်း တီႈႁူင်းႁႅမ်းထႅင်ႈဢၼ်ၼိုင်ႈ ဝႃႈၼႆ။ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉ လၢတ်ႈဝႃႈ ၼႂ်းဝၼ်းထီႉ 25 လိူၼ်ထူၼ်ႈ 12 ပီ 2025 ၼႆႉ လႆႈတင်ႈပဝ်ႉမၢႆ ပိုတ်းယိုဝ်းတိုတ်းတေႃး ၸုမ်း IS ဢၼ်မီးၼႂ်းၼၢႆႇၵျီးရီးယႃးၼၼ်ႉ ႁၢဝ်ႈႁႅင်း ဝႃႈၼႆ။ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉ လၢတ်ႈဝႃႈ ၸုမ်း IS ပဵၼ်ၸုမ်းၵေႃႇၵၢၼ်ႁၢႆႉသေ ၶႃႈႁႅမ်တၢႆၵူၼ်းမိူင်း ၸိူဝ်းပဵၼ်ၶရိတ်ႉယၢၼ်ႇ။ ၽႅၼ်ၵၢၼ်တိုၵ်းတေႃးၼႆႉ ယူႇတီႈႁွင်ႈၵၢၼ်ၾၢႆႇၵုမ်းၵမ် ၽႅၼ်ၵၢၼ်သိုၵ်းဢႃႇၾရိၵႃႉ ၶွင်မိူင်းဢမေႇရိၵၢၼ်ႇ လႄႈ တပ်ႉသိုၵ်းၼၢႆႇၵျီးရီးယႃး လႆႈႁူမ်ႈၵၼ်သေ ႁဵတ်းသၢင်ႈၵႂႃႇ တီႈၼႂ်းၸႄႈတွၼ်ႈသူဝ်ႇၵူဝ်ႇတူဝ်ႇ မိူင်းၼၢႆႇၵျီးရီးယႃး ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉသေ ၽွင်းလူင်ၾၢႆႇၼွၵ်ႈမိူင်းၼၢႆႇၵျီးရီးယႃး လၢတ်ႈဝႆႉဝႃႈ လႆႈႁူမ်ႈၵၼ်တင်းမိူင်းဢမေႇရိၵၢၼ်ႇသေ ႁဵတ်းသၢင်ႈၽႅၼ်ၵၢၼ်တိုၵ်းတေႃးၵႂႃႇ ဝႃႈၼႆ။ ၽႅၼ်ၵၢၼ်တိုၵ်း ၸွင်ႇတေမီးမႃးလႆႈထႅင်ႈ ဢၼ်ဝႃႈၼၼ်ႉတႄႉ ယူႇတီႈၽူႈဢွၼ်ႁူဝ်သွင်ၸိုင်ႈမိူင်း တေႁူမ်ႈၵၼ်တႅပ်းတတ်းၵႂႃႇ ဝႃႈၼႆ။ ဝၢႆးသေ ၵူၼ်းသိုၵ်းလႄႈ ၵူၼ်းမိူင်းဢမေႇရိၵၢၼ်ႇ သၢမ်ၵေႃႉ ၺႃးၸုမ်း IS ၶႃႈႁႅမ် တီႈမိူင်းသီးရီးယႃးယဝ်ႉ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉ ၸင်ႇပၵ်းၸႂ်မႃး ၼိူဝ်လွင်ႈၸုမ်း IS။ မိူဝ်ႈၼႆႉ မိူဝ်ႈဝူင်ႈပူၼ်ႉမႃးၼႆႉၵေႃႈ ႁွင်ႈၵၢၼ်ငဝ်ႈငုၼ်းၵုမ်း ၽႅၼ်ၵၢၼ်သိုၵ်းဢမေႇရိၵၢၼ်ႇ ပိုၼ်ၶၢဝ်ႇဝႃႈ လႆႈႁဵတ်းသၢင်ႈၽႅၼ်ၵၢၼ်သိုၵ်းယႂ်ႇလူင်ဢၼ်ၼိုင်ႈသေ ပိုတ်းယိုဝ်းတိုၵ်းတေႃး ပဝ်ႉမၢႆၵၢၼ်သိုၵ်းၸုမ်း IS 70 ပၢႆ။ ၼႂ်းၽႅၼ်ၵၢၼ်တိုၵ်းၼၼ်ႉ ႁိူဝ်းမိၼ်တိုၵ်း တပ်ႉၵၢင်ႁၢဝ်မိူင်းၵျေႃႇတၢၼ်ႇၵေႃႈ ၶဝ်ႈႁူမ်ႈၸွႆႈထႅမ်ပႃး ဝႃႈၼႆ။ မိူင်းရတ်ႉသျႃး တေသူင်ႇမၼ်ႈၶိူင်ႈတရူၼ်း ႁၢမ်းၵူၼ်းၶပ်းႁေႃႈ တႃႇၸႂ်ႉတိုဝ်းၼႂ်းၵၢၼ်ၸွပ်ႇၶၢဝ်ႇဢဝ်ၶၢဝ်ႇ ပၼ်သိုၵ်းမၢၼ်ႈယိုတ်းမိူင်းထႅင်ႈၼႆ ႁွင်ႈၵၢၼ်ၶၢဝ်ႇ ဢိၼ်ႇထႄႇလီႇၵျႅၼ်ႇ ဢွၼ်ႇလၢႆး ပိုၼ်ၽၢဝ်ႇဝႆႉၼင်ႇၼႆ။ မိူဝ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇပူၼ်ႉမႃးၼႆႉ သိုၵ်းမၢၼ်ႈတိုၵ်ႉလႆႈႁပ်ႉၶိူင်ႈၸႂ်ႉတိုဝ်း တႃႇယႃႉတရူၼ်း တီႈမိူင်းရတ်ႉသျႃးဢၼ်ၼိုင်ႈၵူၺ်း။ မိူဝ်ႈပၢင်တိုၵ်းၽႅၼ်ၵၢၼ်ယၢၼ်သိုၵ်း 1002 ၸိူဝ်းၼၼ်ႉ ယွၼ်ႉၸုမ်းသိုၵ်းၸၢဝ်းၶိူဝ်း ၸႂ်ႉတိုဝ်းတရူၼ်း ပဵၼ်ပိူင်ယႂ်ႇသေ ၶဝ်ႈလုမ်းတိုၵ်းသိုၵ်းမၢၼ်ႈ ၼႂ်းမိူင်းတႆးပွတ်းႁွင်ႇ။ သိုၵ်းမၢၼ်ႈသုမ်းၵၢၼ်ႉပၢင်တိုၵ်း ထိုင်တီႈလႆႈပွႆႇဝဵင်းယႂ်ႇဝဵင်းလူင် ပၼ်သိုၵ်းၸၢဝ်းၶိူဝ်းၵုမ်းၵမ်။ ဝၢႆးၼၼ်ႉ သိုၵ်းမၢၼ်ႈၶဝ်ႈႁႃမိူင်းၶႄႇသေ လႆႈတၢင်းၸွႆႈၶိူင်ႈတရူၼ်း တီႈမိူင်းၶႄႇမႃး။ ဢိင်ၼိူဝ်ၶေႃႈမုၼ်း ဢၼ်လႆႈမႃးတီႈၽူႈၸွပ်ႇၶၢဝ်ႇၾၢႆႇသိုၵ်းမိူင်းယူႇၶရဵၼ်း GUR ၼၼ်ႉသေ ႁွင်ႈၵၢၼ်ၶၢဝ်ႇ ဢိၼ်ႇထႄႇလီႇၵျႅၼ်ႇ ဢွၼ်ႇလၢႆး ပိုၼ်ၽၢဝ်ႇဢွၵ်ႇမႃးထႅင်ႈဝႃႈ ယၢမ်းလဵဝ် ၸွမ်းပၢင်တိုၵ်း ၸိူဝ်းပဵၼ်ယူႇၼႂ်းမိူင်းႁူမ်ႈတုမ်ၼႆႉ သိုၵ်းမၢၼ်ႈၸႂ်ႉတိုဝ်းၶိူင်ႈတရူၼ်းရတ်ႉသျႃး ၼမ်လိူဝ်ပိူၼ်ႈသုတ်းယဝ်ႉ ဝႃႈၼႆ။ လိူဝ်သေၼၼ်ႉၵေႃႈ ယင်းသိုပ်ႇပိုၼ်ၽႄႈဢွၵ်ႇၶႅပ်းႁၢင်ႈ ၶိူင်ႈတရူၼ်း သႅၼ်းဢေႃႇလၼ်ႇ 30 ၸွပ်ႇဢဝ်ၶၢဝ်ႇ ဢၼ်ၸုမ်းသိုၵ်းၸၢဝ်းၶိူဝ်းၶဝ် ယိုတ်းသိမ်းလႆႈ တီႈသိုၵ်းမၢၼ်ႈဝႆႉၼၼ်ႉထႅင်ႈ။ ၶိူင်ႈတရူၼ်း သႅၼ်းဢေႃႇလၼ်ႇ 30 လႄႈ RB 50C AE ဢၼ်ပဵၼ်ၶိူင်ႈၸႂ်ႉတိုဝ်း တႃႇယႃႉၵဝ်းပိူင်လၢႆးႁဵတ်းသၢင်ႈတရူၼ်းၽူႈၶဵၼ်ၼၼ်ႉ တိုၵ်ႉႁွတ်ႈထိုင်ၼႂ်းမိုဝ်းသိုၵ်းမၢၼ်ႈ မိူဝ်ႈလိူၼ်ပူၼ်ႉမႃး လိူၼ်ၼူဝ်ႇဝႅမ်ႇပႃႇၼၼ်ႉၵူၺ်းၼႆ GUR လၢတ်ႈဝႆႉၼင်ႇၼႆ။ လုၵ်ႈဢွၼ်ႇၵိူတ်ႇမႂ်ႇယႂ်ႇသုင်ၶိုၼ်ႈမႃး 4-5 ၶူပ်ႇ ငၢႆးမိူၼ်မၢင်ၸေႈသီၽိူၵ်ႇၶၢဝ်သႂ် ပႆႇမီးသီသင် တႅမ်ႈသႂ်ႇယွမ်ႉသႂ်ႇ။ ၵွပ်ႈၼၼ် တေပွၼ်ႈတေသွၼ်သင်ပၼ်လုၵ်ႈလၢင်းၸဝ်ႈၵဝ်ႇၵေႃႈ ႁႂ်ႈတူၺ်းၵႃႇလတေႇသ ငဝ်းလၢႆးဝၢၼ်ႈမိူင်းၸဝ်ႈၵဝ်ႇလီလီ။ ၽွင်းလုၵ်ႈဢွၼ်ႇတိုၵ်ႉလဵၵ်ႉၼႆႉ ပႆႇလီဢုပ်ႇလၢတ်ႈၶႆႈၼႄလွင်ႈပၢင်တိုၵ်းသိုၵ်းသိူဝ်လႄႈ လွင်ႈၸုမ်းၸိူဝ်းဢၼ်တၢင်းႁၼ်ထိုင်ဢမ်ႇမိူၼ်ၵၼ်။ ဢမ်ႇထုၵ်ႇလီဢုပ်ႇလၢတ်ႈႁႂ်ႈလုၵ်ႈဢွၼ်ႇလႆႈငိၼ်း လွင်ႈဢၼ်တေပဵၼ်ၵၢၼ်တႅၵ်ႇယၢႆႈပႅင်းၸင်း၊ ဢမ်ႇထုၵ်ႇလီသင်ႇပၼ်ပၢႆးဝူၼ်ႉ ဢၼ်တေႁဵတ်းႁႂ်ႈလုၵ်ႈဢွၼ်ႇတေမီးၸႂ်တွပ်ႇတႅၼ်းၶိုၼ်း။ ၼႂ်းပိူင် ၵျီႇၼီႇဝႃႇ ၶွၼ်ႇဝႅၼ်းသျိၼ်းၵေႃႈ တိုၼ်းႁၢမ်ႈဝႆႉဝႃႈ လုၵ်ႈဢွၼ်ႇပႆႇတဵမ် 18 ၼၼ်ႉ တေဢမ်ႇလႆႈႁွင်ႉႁဵတ်းသိုၵ်း။ သိုၵ်းၸုမ်းလႂ်ႁွင်ႉဝႆႉၵေႃႈ တၵ်းတေလႆႈသူင်ႇမွပ်ႈပၼ်ပေႃႈမႄႈလုၵ်ႈဢွၼ်ႇ ႁိုဝ်ဢမ်ႇၼၼ် ၽူႈၵွၼ်းၼႃႈႁိူၼ်းလုၵ်ႈဢွၼ်ႇၵေႃႉၼၼ်ႉ။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ တွၼ်ႈၽေႃးၶတ်ႉ လွင်ႈ သင်ၶွမ်ႇမသျိၼ်ႇပၢင်လိူၵ်ႈတင်ႈ ဢမ်ႇပဵၼ်ၵၢၼ် လိူၵ်ႈတင်ႈလၢႆပၢၼ်ၵေႃႈ မိူင်းဢမ်ႇၼိမ်တဵင်ႈ ၼႆၼၼ်ႉၶႃႈဢေႃႈ။ ပေႃးတူၵ်းထိုင်ပၢင်လိူၵ်ႈတင်ႈၼႆ ၵမ်ႈၼမ်တေႁၼ်ဝႃႈ ပဵၼ်တိုဝ်ႉတၢင်းသုၼ်ႇလီဢၼ်ၼိုင်ႈ တႃႇတႅင်ႇတင်ႈလူင်ပွင်ၸိုင်ႈဢၼ်မႂ်ႇ ဢၼ်ထုၵ်ႇၸႂ်ၵူၼ်းမိူင်း ၼႆၼၼ်ႉယူႇ။ ၵူၺ်းၵႃႈ သင်ၶွမ်ႇမသျိၼ်ႇ ဢၼ်ၵုမ်းဝႆႉပၢင်လိူၵ်ႈတင်ႈၼၼ်ႉသမ်ႉ ဢမ်ႇပဵၼ်ၵၢၼ်သေ ၸပ်းၾၢႆႇဝႆႉတႄႉ လိူၵ်ႈတင်ႈပၼ်သဵင်ၸိူင်ႉႁိုဝ်ၵေႃႈ ဢမ်ႇဢွၵ်ႇမႃးၽွၼ်းပၢင်ႈဢၼ်လီတေႃႇၵူၼ်းမိူင်း။ ၵွပ်ႈဝႃႈ တွတ်ႈပၼ်ပႃႇတီႇသင်ၵေႃႈယဝ်ႉ ၵမ်းလိုၼ်း ပႃႇတီႇဢၼ်ၶွမ်ႇမသျိၼ်ႇတႅင်ႇတင်ႈဝႆႉၼၼ်ႉၵူၺ်း ဢၼ်တေလႆႈတီႈယူႇၼႂ်းသၽႃး။ ၵွပ်ႈၼၼ် တေလိူၵ်ႈတင်ႈမိူဝ်ႈလႂ် ၶၢဝ်းလႂ်ၵေႃႈယဝ်ႉ ၶွမ်ႇမသျိၼ်ႇပၢင်လိူၵ်ႈတင်ႈ တၵ်းလူဝ်ႇပဵၼ်ၵၢင် ၸင်ႇမီးၽွၼ်းလီတႃႇဝၢၼ်ႈမိူင်းၼႆ ၵူၼ်းမိူင်းဢွၼ်ၵၼ်မုင်ႈမွင်းၼင်ႇၼႆ။ လွင်ႈၼႆႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ မိူင်းဢၼ်ၸႂ်ႉပိူင်တီႇမူဝ်ႇၶရေႇသီႇၼၼ်ႉ တိုၼ်းၸတ်းပၢင်လိူၵ်ႈတင်ႈ တႃႇၶွတ်ႇၽွတ်ႈလူင်ပွင်ၸိုင်ႈ ပၼ်ႇၵၢၼ်ၽွင်းငမ်း။ ၸင်ႇၼၼ်လႄႈ ၸုမ်းဢၼ်ၵုမ်းပၢင်လိူၵ်ႈတင်ႈၵေႃႈလူဝ်ႇမီး။ တီႈမိူင်းႁူမ်ႈတုမ်မၢၼ်ႈၵေႃႈ ၸင်ႇမီးၶွမ်ႇမသျိၼ်ႇပၢင်လိူၵ်ႈတင်ႈ UEC တႃႇထတ်းထွင်ၵုမ်းၵမ်ပၢင်လိူၵ်ႈတင်ႈ။ ၵူၺ်းၵႃႈ ဢိင်ၼိူဝ်ၵၢၼ်မိူင်း မိူင်းႁူမ်ႈတုမ်မၢၼ်ႈယုင်ႈသေလႄႈ ပၵ်းပိူင်ၸိုင်ႈမိူင်းၵေႃႈ ဢမ်ႇႁူမ်ႇငမ်းလႆႈၸိုင်ႈမိူင်းလီလီ။ ပိူင်ငဝ်ႈပိုင်းမိူင်းဢၼ်မီးဝႆႉၵေႃႈ သမ်ႉပဵၼ်ပိူင်ဢၼ်သိုၵ်းမၢၼ်ႈၶဵၼ်တႅမ်ႈဝႆႉၵူၺ်းလႄႈ ဢမ်ႇၸၢင်ႈလၢတ်ႈလႆႈဝႃႈ ပဵၼ်ၵၢင်ၸႂ်ၵူၼ်းမိူင်းတင်းပိုၵ်း။ ၼႂ်းပိူင်ငဝ်ႈပိုင်းမိူင်း 2008 ၼၼ်ႉ သိုၵ်းမၢၼ်ႈတိုၼ်းတင်ႈၸႂ်ၶွတ်ႇၽွတ်ႈဝႆႉ ႁႂ်ႈၵူႈႁွင်ႈၵၢၼ်ယူႇတႂ်ႈၸုမ်းသိုၵ်းမၢၼ်ႈၵုမ်း။ ၸင်ႇၼၼ်လႄႈ UEC ၶွမ်ႇမသျိၼ်ႇပၢင်လိူၵ်ႈတင်ႈၼၼ်ႉၵေႃႈ ဢမ်ႇလွတ်ႈယူႇတႂ်ႈမိုဝ်းသိုၵ်းမၢၼ်ႈ။ ၵႃႈလႆႈဢဝ်တၢင်းလူဝ်ႇတပ်ႉသိုၵ်းမၢၼ်ႈမႃးၵူႈၵမ်းၵမ်း ဢမ်ႇၸႂ်ႈၵမ်းသိုဝ်ႈၵေႃႈ တၢင်းဢွမ်ႈ။ သင်ဝႃႈ UEC ၶွမ်ႇမသျိၼ်ႇပၢင်လိူၵ်ႈတင်ႈၼၼ်ႉ ဢမ်ႇယူႇတႂ်ႈသိုၵ်းၶဝ်ၼႆၵေႃႈ တေႁႃလၢႆးတၢင်းမၼ်းသေ ပၢၵ်ႈပႅတ်ႈ။ မိူၼ်ၼင်ႇလၢႆးႁဵတ်းသၢင်ႈသိုၵ်းမၢၼ်ႈ 2021 ၼႆႉ မၢပ်ႇၼႄဝႃႈ ပၢင်လိူၵ်ႈတင်ႈ 2020 ၼၼ်ႉ ဢမ်ႇသိုဝ်ႈယူဝ်းၼႆသေ ၶွမ်ႇမသျိၼ်ႇပၢင်လိူၵ်ႈတင်ႈ ဢၼ်ယူႇတႂ်ႈလူင်ပွင်ၸိုင်ႈၼူၵ်ႉယုင်းၼၼ်ႉၵေႃႈ လူႉၸွမ်း။ UEC ၶွမ်ႇမသျိၼ်ႇပၢင်လိူၵ်ႈတင်ႈဢၼ်ၵဝ်ႇၼၼ်ႉ တႄႇပိူၼ်ႈၽၢဝ်ႇၶွတ်ႇၽွတ်ႈမႃး မိူဝ်ႈဝၼ်းထီႉ 8 လိူၼ်ထူၼ်ႈ 3 ပီ 2010 ၼၼ်ႉ တႄႇဢဝ် 2021 ၼၼ်ႉသေ သိုၵ်းမၢၼ်ႈၵေႃႈ ဢမ်ႇမၵ်းမၼ်ႈပဵၼ်တၢင်းၵၢၼ်ယဝ်ႉ။ သိုၵ်းမၢၼ်ႈၸင်ႇၶိုၼ်းမႃးၶွတ်ႇၽွတ်ႈၶိုၼ်း မိူဝ်ႈဝၼ်းထီႉ 26 လိူၼ်ထူၼ်ႈ 1 ပီ 2023 ၼၼ်ႉ ထိုင်မႃးၼႂ်းပီ 2024 ၼႆႉ သိုၵ်းမၢၼ်ႈမႄးပိူင်ၶွမ်ႇမသျိၼ်ႇပၢင်လိူၵ်ႈတင်ႈ ၼႂ်းၵၢၼ်ႁႃႈ ဢၼ်မီးဝႆႉမၢတ်ႈတႃ 27 ဢၼ်ၼၼ်ႉ ၸွမ်းၼင်ႇၼႂ်းပိူင်မႂ်ႇၼၼ်ႉ သိုၵ်းမၢၼ်ႈသႂ်ႇဝႆႉဝႃႈ သင်ၶႂ်ႈတႅင်ႇတင်ႈပႃႇတီႇၶိုၼ်ႈမႃးမႂ်ႇ တေလႆႈမီးၵူၼ်းတီႈဢေႇသုတ်း 15 ၵေႃႉ၊ ၵူၼ်းတင်ႈမၼ်း တေလႆႈမီးဢႃႇယု 25 ပီ၊ တေဢမ်ႇလႆႈပဵၼ်ၶႃႈႁၢပ်ႇၵၢၼ်ၶုၼ်၊ ၽူႈႁၢပ်ႇၵၢၼ်ၼႂ်းသႃႇသၼႃႇ၊ တေဢမ်ႇလႆႈပဵၼ်ၵူၼ်းတူၵ်းၶွၵ်ႈ၊ ၵူၼ်းၵေႃႇၵၢၼ်ႁၢႆႉ၊ ၵူၼ်းမီးတူတ်ႈတၢမ်ႇလႄႈ တေဢမ်ႇလႆႈပဵၼ်ၵူၼ်းၼွၵ်ႈမိူင်း ၸိူဝ်းၼႆႉ။ ၸွမ်းၼင်ႇမၢတ်ႈတႃ 5 သလူင်းၼၼ်ႉ လၢတ်ႈဝႆႉဝႃႈ တႄႇဢဝ်ဝၼ်းဢၼ်တၢင်ႇမၢႆၾၢင် ၶၢဝ်းတၢင်း 90 ဝၼ်းၼၼ်ႉ တေလႆႈမီးၽူႈၶဝ်ႈပႃႇတီႇ တီႈဢေႇသုတ်း 100,000 ၵေႃႉ၊ မိူဝ်ႈပိူင်ဢၼ်ၵဝ်ႇတႄႉ 1000 ၵေႃႉၵူၺ်း။ မၢတ်ႈတႃ 5 သလဵင်ႇၼၼ်ႉ ပႃးဝႆႉထႅင်ႈဝႃႈ သင်ဝႃႈပဵၼ်ပႃႇတီႇဢၼ်တေလိူၵ်ႈတင်ႈပတ်းပိုၼ်ႉၸိုင်ႈမိူင်းၼႆ တေလႆႈမီးငိုၼ်းၵွင်ၵၢင် 1000 သႅၼ်ပျႃး။ သင်ဝႃႈပဵၼ်ပႃႇတီႇဢၼ်လိူၵ်ႈၸွမ်းၸႄႈမိူင်းလႄႈၸႄႈတိူင်းၽႂ်မၼ်းၵူၺ်းတႄႉ တေလႆႈမီးငိုၼ်း 100 သႅၼ်ပျႃး၊ တေလႆႈမီးလၵ်းထၢၼ်မၼ်းဝႆႉတီႈယေးငိုၼ်း ဝႃႈၼႆ။ မၢတ်ႈတႃ 5 သၵွႆးၼၼ်ႉ ပႃးဝႆႉဝႃႈ ပႃႇတီႇဢၼ်ၶဝ်ႈလိူၵ်ႈတင်ႈပတ်းပိုၼ်ႉၼၼ်ႉ ၼႂ်း 330 ဝဵင်းၼၼ်ႉ တေလႆႈပိုတ်ႇလုမ်းပႃႇတီႇ တီႈဢေႇသုတ်း ႁႂ်ႈမီးၶိုင်ႈလိူဝ် 165 ဝဵင်း ၶၢဝ်းတၢင်း 180 ဝၼ်း။ သင်ဝႃႈပဵၼ်ပႃႇတီႇဢၼ်လိူၵ်ႈတင်ႈၸွမ်းၸႄႈတိူင်းလႄႈၸႄႈမိူင်းၽႂ်မၼ်းၵူၺ်းတႄႉ တေလႆႈပိုတ်ႇလုမ်းတီႈဢေႇသုတ်း ႁႃႈဝဵင်း။ ပိူင်ဢၼ်ၼႆႉ မိူဝ်ႈၶွမ်ႇမသျိၼ်ႇဢၼ်ၵဝ်ႇဢမ်ႇပႃးဝႆႉ။ ဢၼ်လၢတ်ႈမႃးၼႆႉ ပဵၼ်ပိူင်ဢၼ်သိုၵ်းမၢၼ်ႈမႃးလႅၵ်ႈလၢႆႈမႂ်ႇ။ ၸင်ႇၼၼ်လႄႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ်မၢၼ်ႈၼႆႉ ယူႇတႂ်ႈမိုဝ်းသိုၵ်းမၢၼ်ႈလွၼ်ႉလွၼ်ႉ။ ၶွမ်ႇမသျိၼ်ႇပၢင်လိူၵ်ႈတင်ႈၼႆႉ သင်ၵုမ်ႇလႅၵ်ႈလၢႆႈၸွမ်းၵူၼ်းဢၼ်ၽွင်းငမ်းမၼ်းၵူၺ်းတႄႉ ၵူၼ်းမိူင်းၵေႃႈဢမ်ႇၸၢင်ႈလႆႈၽွၼ်းလီသင်တီႈမၼ်းယဝ်ႉ။ ၵွပ်ႈဝႃႈလူင်ပွင်ၸိုင်ႈလႅၵ်ႈလၢႆႈၼႆၵေႃႈ သမ်ႉလႅၵ်ႈလၢႆႈၸွမ်း ၽႂ်ၽွင်းငမ်းၵေႃႈ မၼ်းၶွတ်ႇၽွတ်ႈၵူၺ်းလႄႈ မိူၼ်တင်းႁဵတ်းၼင်ႇၵၢင်ၸႂ်ၽႂ်မၼ်း ဢၼ်ၶႂ်ႈလႆႈၶႂ်ႈပဵၼ်ၵူၺ်း မၼ်းဢမ်ႇပဵၼ်ၵၢင်တႄႉတႄႉ။ ၵွပ်ႈၼၼ် ၸူးၸႂ်ၵူၼ်းမိူင်းတႄႉ ၶႂ်ႈႁႂ်ႈမီးၶွမ်ႇမသျိၼ်ႇပၢင်လိူၵ်ႈတင်ႈ ဢၼ်ဢမ်ႇၸပ်းၾၢႆႇ ဢၼ်တူၺ်းၽွၼ်းပၢင်ႈပၢင်လိူၵ်ႈတင်ႈတႄႉတႄႉ ၸင်ႇတေႁဵတ်းႁႂ်ႈဝၢၼ်ႈမိူင်းၵတ်းယဵၼ်ၼိမ်တဵင်ႈလႆႈၼႆ တႅၼ်းၽွင်းၵဝ်ႇမိူင်းတႆးပွတ်းၸၢၼ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ပျႃႉသၼႃႇမိူင်းမၢၼ်ႈၼႆႉၼႃႇ ႁဝ်းဝႃႈၼႃႇ ဢၼ်ပဵၼ် ရွေးကောက်ပွဲကော်မရှင်ၼႆႉ မၼ်းၵေႃႈမီးလုၵ်ႈတီႈ ပေႃးဝႃႈ ဢသူဝ်းယႃႉၸုမ်းလႂ်ၶိုၼ်ႈမႃးၵေႃႈ ဢသူဝ်းယႃႉၸုမ်းၼၼ်ႉ ၽွတ်ႈပၼ် UEC ၼႆႉ ပိူဝ်ႈႁဵတ်းၼႆလႄႈ မၼ်းတိုၼ်းငမ်းငဝ်းၵၼ်ၼႆတႄႉ ၶဝ်ၽိတ်းၵၼ်ၼႆတႄႉ ႁဵတ်းသင်လႄႈၼႆ UEC ၸုမ်းလႂ်ၶိုၼ်ႈမႃး ဢသူဝ်းယႃႉၸုမ်းလႂ်ၶိုၼ်ႈမႃး UEC သမ်ႉဢသူဝ်းယႃႉၽွတ်ႈပၼ်ၼႆၵေႃႈ မၼ်းၵေႃႈၶိုၼ်းၵႂႃႇပဵၼ်ၸႂ် ဢသူဝ်းယႃႉၸုမ်းၼၼ်ႉ တီႈၵူၺ်းလေႃႇ ႁဝ်းဝႃႈတႄႉ UEC မၼ်းပဵၼ်သုၼ်ၵၢင်လႆႈ မိူင်းမၢၼ်ႈၼႆႉ တွတ်ႇမႄးထႅင်ႈပၢၵ်ႇပွၵ်ႈၵွင်ႈ တေၽိတ်းၵၼ်တိၵ်းတိၵ်းၶိုၼ်းၼႃႇ ႁဝ်းဝႃႈတႄႉ ငဝ်းလၢႆးမိူင်းႁဝ်းၼႆႉၼႃႇ UEC မၼ်းလူဝ်ႇၵႂႃႇၵဵဝ်ႇၶွင်ႈတင်းဢသူဝ်းယႃႉ ၶဝ်မီးသုၼ်ႁင်းၶဝ်ၵူၺ်း ပဵၼ်တႆးၼူၵ်ႉၵိင်းၵူၺ်းၼႆလႄႈ ဢူဝ်ႇၶေႇ ၼႆႁွင်ႉ ပေႃးဝႃႈ ဢသူဝ်းယႃႉၼႆႉၶိုၼ်ႈမႃး ဢသူဝ်းယႃႉၼႆႉမႃးၽွတ်ႈ ပေႃးဢမ်ႇပေႉမႃး ႁဝ်းမႃးၸုမ်းဢသူဝ်းယႃႉၼႆႉ တင်း UEC ၶဝ်ၶဝ်ႈၵၼ်ၼႆလႄႈၼႆ ၽိတ်းၵၼ်တၢႆတိၵ်းတိၵ်းလႃႈ။ တူတ်ႈၸူဝ်ႈသုတ်းပၢၼ်ၼေႃႈ ၼမ်ႉၸႂ်ၵူၼ်းမိူင်းမၢၼ်ႈၼႆႉ ႁဝ်းဝႃႈတႄႉ မၼ်းၽိတ်း ပၢင်လိူၵ်ႈတင်ႈမိူင်းမၢၼ်ႈၼႆႉ မၼ်းၽိတ်းတႄႇမိူဝ်ႈ UEC ၼၼ်ႉၼေႃႈ ႁဝ်းဝႃႈတႄႉ။ ပၢင်လိူၵ်ႈတင်ႈဢၼ်တေၸတ်းယူႇယဵၼ်ယဵၼ်ၼႆႉၵေႃႈ မိူဝ်ႈၽုၵ်ႈမိူဝ်ႈႁိုဝ်း ပေႃးၸမ်ထိုင်ယဝ်ႉသေတႃႉ ၵူၼ်းမိူင်းယင်းပႆႇဢဝ်သႂ်ႇၸႂ်။ ၵမ်ႈၼမ်ႁၼ်ဝႃႈ မၼ်းပဵၼ်သိုၵ်းမၢၼ်ႈႁႃလၢႆးတၢင်း ယိုတ်းဢႃႇယုၽွင်းငမ်းမၼ်းၵူၺ်းၼႆယူႇ။ သိုၵ်းမၢၼ်ႈပိုၼ်ၽၢဝ်ႇဝႆႉဝႃႈ ပၢင်လိူၵ်ႈတင်ႈတွၼ်ႈၼိုင်ႈၼႆႉ တေၸတ်းႁဵတ်းၵႂႃႇၼႂ်းဝၼ်းထီႉ 28 လိူၼ်တီႇသႅမ်ႇပႃႇ 2025။ ၸႄႈဝဵင်းဢၼ်တေၸတ်းမီး 102 ဝဵင်း။ တွၼ်ႈသွင်သမ်ႉ ပဵၼ်ၼႂ်းဝၼ်းထီႉ 11 လိူၼ်ၸၼ်ႇဝႃႇရီႇ ပီ 2026။ ၸႄႈဝဵင်းဢၼ်တေၸတ်းပၢင်လိူၵ်ႈတင်ႈမီး 100 ၸႄႈဝဵင်း။ ၶၵ်ႉတွၼ်ႈသၢမ်သမ်ႉ တေၸတ်းႁဵတ်းၵႂႃႇၼႂ်းဝၼ်းထီႉ 25 လိူၼ်ၸၼ်ႇဝႃႇရီႇၼႆႉ ဝႃႈၼႆ။ တွၼ်ႈၸုပ်ႈဢွၼ်တၢင်းသုတ်းၼႆႉ တေၸတ်းႁဵတ်းၼႂ်းဝၼ်းထီႉ 28 လိူၼ်တီႇသႅမ်ႇပႃႇ 2025။ မိူင်းတႆးၼႆႉ တေၸတ်းႁဵတ်းတႃႇ 12 ၸႄႈဝဵင်း ပဵၼ်ဝဵင်းပၢင်လႃး၊ ႁူဝ်ပူင်း၊ ၼွင်ၶဵဝ်၊ ၵဵင်းတုင်၊ တႃႈၶီႈလဵၵ်း၊ တူၼ်ႈတီး၊ ၼမ်ႉၸၢင်၊ မူႇၸေႊ၊ မိူင်းသၢတ်ႇ၊ လႃႈသဵဝ်ႈ၊ လၢင်းၶိူဝ်း၊ လွႆလႅမ်ၼႆ ၾၢႆႇၶွမ်ႇမသျိၼ်ႇပၢင်လိူၵ်ႈတင်ႈသိုၵ်းမၢၼ်ႈ မၵ်းမၼ်ႈဝႆႉၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုင်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပိုၼ်ႉတီႈဢၼ်သိုၵ်းတေဢမ်ႇလႆႈယိုဝ်းလႃးလႃး ႁိုဝ်ဢမ်ႇၼၼ် တေဢမ်ႇလႆႈတိူဝ်ႉလႃးလႃးၼႆႉပဵၼ် ႁူင်းယႃ၊ ႁွင်ႈယႃ၊ ႁူင်းႁဵၼ်း၊ ဝတ်ႉဝႃးၽႃသိူဝ်ႇ၊ ဢွင်ႈတီႈၵိူဝ်းယၢင်၊ သိင်ႇဝႅတ်ႉလွမ်ႉဝၢၼ်ႈသူၼ်၊ ႁႆႈၼႃးမၢၵ်ႇၶဝ်ႈတဝ်ႈၼမ်ႉ၊ ႁူင်းၵၢၼ်ႁူင်းၸၢၵ်ႈ ဢၼ်ၸၢင်ႈတႅၵ်ႇပဵၼ်ၵွင်ႉငူၼ်ႉ မီးၽေးတေႃႇၵူၼ်းမိူင်း ၸဵမ်ၸိူဝ်းၼႆႉ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ႁႅင်းၵၢၼ်မိူင်းမၢၼ်ႈ မဝ်းလဝ်ႈသေ ႁေႃႈၶပ်းၵႃး ၽႃႇၺႃးၵူၼ်းတၢႆၵေႃႉၼိုင်ႈ မၢတ်ႇၸဵပ်းသၢမ်ၵေႃႉ။ မိူင်းရတ်ႉသျႃး သူင်ႇတရူၼ်း ၸွပ်ႇၶၢဝ်ႇပၼ်သိုၵ်းမၢၼ်ႈထႅင်ႈ။ ဢမေႇရိၵၢၼ်ႇ ပိုတ်းယိုဝ်းၸုမ်း IS ဢၼ်မီးတီႈမိူင်းၼၢႆႇၵျီးရီးယႃး။ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇတီႈမိူင်းမိတ်ႈ မီးၵူၼ်းမၢတ်ႇၸဵပ်းလူႉတၢႆ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။